လဵဝ်ႁဝ်းၵေႃႈမႃးမီးဝႆႉတီႈၵႅင်ႇၶုတ်းၶူးၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈတေပဵၼ်တၢၼ်ႇၶၢႆႇလႅၼ်လၢဝ်းၵပ်းထႆး ၶၢမ်ႈၵၼ်မႄႈၼမ်ႉၶူင် ၸဝ်ႈဝႃႈ อยู่จังหวัดเลย ตอนนี้ก็อำเภอเชียงคานค่ะนะ แดดမႆႈဢိတ်းၼိုင်ႈၵေႃႈ ၼႆႉ ပၢႆႉမၼ်းယူႇဝႆႉၼၼ်ႉၼႆႉ ၵေႃႈထၢႆႇႁုပ်ႈလႆႈၶႃႈ။ ၵမ်းၼႆႉတေဢွၼ်ၶဝ်ႈၵႂႃႇတူၺ်းတီႈမႄႈၼမ်ႉၶႃႈ။ ဢဝ်လဵဝ်ၵေႃႈဝႄႉထၢႆႇႁုပ်ႈၵၼ်ၸိူဝ်းၼႆႉၵွၼ်ႇ။ မၼ်းၽီတႃၶူၼ် ထၢႆႇႁုပ်ႈၵၼ်ၸိူဝ်းၼႆႉၵေႃႈလႆႈ တၢင်းၼႂ်းၼႆႉၵေႃႈမီးႁေ ၶဝ်ၵေႃႈတူၺ်းတၢင်းၼႂ်းၼႆႉ လူးမီးယၢင်ႇ ဢေႃႈ ၼႆႉၼႆႉ ၼႆႉၵေႃႈတေပဵၼ်မေႇၼူးဢႃႁၢၼ်ၵၼ်ၼႆႉၼႃႇ။ ปั่นจักรยานชมวิว ၼႆႉ ဢၼ်ၼႆႉတီႈဢၼ်ႁဝ်းၵႂႃႇမိူဝ်ႈ ถนนคนเดินၼၼ်ႉ။ ဢၼ်ၼၼ်ႉၵေႃႈတေပဵၼ်ဝိဝ်းၶဝ် ဢၼ်ၼၼ်ႉၵေႃႈတေပဵၼ် ၵုင်ႈၶူဝ်ႈ လႄႈၵေႃႈမီးၵူၺ်ႇတဵဝ် ယဝ်ႉၵေႃႈၵၼ်ၼႆႉ ဢႃႁၢၼ်ၵၼ်ၼႆႉၵေႃႈ ၵႆႇမေႃႈ ၶႆႇၵထႃႉ ပူယၢင်ႈ ပူယၢင်ႈ ၶဝ်ႈပုၼ်ႉဢွၼ်ႇ ၶဝ်ႈသဵၼ်ႈ ၶဝ်ႈပဵၵ်ႇသဵၼ်ႈ ဢၼ်မိူဝ်ႈဝႃးႁဝ်းၵိၼ်ၼၼ်ႉ မဵင်းၶမ်း ဢႃႁၢၼ်ၵၼ်ၼႆႉၵေႃႈပဵၼ်ၼၼ်ႉ ႁွၼ်ႉဢၼ်ၼႆႉ ၽီတႃၶူၼ် ယဝ်ႉဝၢဝ်းဢႃႈ ใส่บาตรตอนเช้า ဢူၺ်း ၼႆႉမၼ်းတေမီးမူႇဝၢၼ်ႈဢၼ်ၼႆႉ ႁၼ်ၼႆႉၼႃႇ မူႇဝၢၼ်ႈဝတ်ႉထၼထမ်း ထႆးလမ်ဢႃႈ တႆးလမ်ယူႇ ၵႂၢမ်းတႆးႁဝ်းၼႆႉ ၸဝ်ႈယူႇ ဢူၺ်း မီးၶီႇလူတ်ႉၾႆးႁေ ဢၼ်ၼႆႉမီးထူဝ်းၽႃႈ ၽႃႈထႆးလမ် ဢၼ်ၼႆႉၵေႃႈ ถนนคนเดิน ဢၼ်မိူဝ်ႈၶမ်ႈဝႃးႁဝ်းၵႂႃႇၼႃႇ ႁႂ်ႈမီးၶီႇႁိူဝ်းႁႂ်ႈၼႆႉ ဢူဝ်ႈ ဢၼ်ၼႆႉၵေႃႈတေပဵၼ်သႃလႃ ชมวิวขึ้นไป อุ้ย ตรงนี้แก่งยิ่งเป็นป้ายสวยมากเลยนะ ဢူဝ်ႈ ၼႆႉ ဢၼ်ၼႆႉၵေႃႈ ၶဝ်ၵေႃႈတေႁဵတ်းဝႆႉပဵၼ်ၸၢဝ်းပရမူင်း ႁႃပူႁႃပႃ။ ဢူၺ်း ၼၼ်ႉၼႆႉ ၼမ်ႉၶူင် ၼႆႉ ဢၼ်ၼႆႉၵေႃႈပဵၼ် ၵႅင်ႇၶုတ်းၶူး ဢၼ်ၼႆႉၵေႃႈဝႆႉ ၶိုၼ်ႈပႆတူၺ်းဝိဝ်းတၢင်းၼိူဝ်ၼႆႉတူၺ်း။ ဢူဝ်ႈ ဢူဝ်ႈ ၼႆႉ ၼူၼ်ႉ မႄႈၼမ်ႉၶူင်ၼႃႇ မႄႈၼမ်ႉၶူင်ၼႃႇ။ ၼႆႉ ဢၼ်ၼႆႉၶဝ်တေႁဵတ်းဝႆႉပဵၼ် ၼႆႉ မိူၼ်ၵူၼ်းယိင်း ယိင်းပႃ ယိင်းၼူၵ်ႉဢႃႈ ယိင်းတူဝ်သတ်းဢႃႈ ၵေႃႈမူၼ်ႈ ဢဝ်တူဝ်ယႂ်ႇယႂ်ႇဝႆႉၵၼ်ၼႃႇ။ ႁႃး ယူႇၶၢင်ႈပူၼ်း ၼႆႉ ဢၼ်ၼၼ်ႉတေပဵၼ် แม่น้ำอะไรนะ แม่น้ำโขงเหรอ ဢေႃႈ ၼၼ်ႉၵေႃႈ မႄႈၼမ်ႉၶူင် တေမႄႈၼမ်ႉၶူင် မီးႁိူဝ်းႁႂ်ႈၼႆႉတႄႉ ႁိူဝ်းၼႆႉ ၶဝ်တေႁဵတ်းႁိုဝ်ၵေႃႈဢမ်ႇႁူႉ ၶၢမ်ႈၵႂႃႇၾင်ႇၼူၼ်ႉႁႃႉ ႁိုဝ်ဝႃႈ ၽႃးထဵဝ်ႈၸွမ်းၸိူဝ်းၼႆႉၼႆႉၵေႃႈဢမ်ႇႁူႉၼႃႇ။ ၵႃႈၼၼ်ႉတေပဵၼ်လၢၼ်ႉဢႃႁၢၼ် ၶၢမ်ႈၵႂႃႇၵေႃႈလႆႈၼႆၶႃႈဝႃႈ ၶၢမ်ႈၵႂႃႇၾင်ႇလၢဝ်းၶႃႈၼႃႇ။ ဢၼ်ၼၼ်ႉလၢဝ်း ၵေႃႈလၢဝ်းမူတ်းလႄႈ ၸိူဝ်းၼႆႉၵေႃႈတေပဵၼ်ပရထဵတ်ႈလၢဝ်းၼႃႇ ၶႅၼ်ၵၼ်ၼမ်ႉၵၼ်ၼႆႉၵေႃႈ ႁၼ်ၵႂႃႇတၢင်းဢူၼ်ႈ ပရထဵတ်ႈလၢဝ်း။ ႁၼ်ၸိူဝ်းၼၼ်ႉၵေႃႈတေပဵၼ်လၢၼ်ႉၶႃႉၶၢႆၶွင်ၶႃႈၼႃႇ။ ၶဝ်တေထၢႆႇႁုပ်ႈၸိူဝ်းႁိမ်းၼမ်ႉၼႆႉၵေႃႈ ၵမ်းတႄႇဢွၼ်တႄႉၵေႃႈ ၶဝ်ၶဝ်ႈၵႂႃႇတူၺ်းတီႈၶဝ်ၶၢႆၶွင်ၵၼ်ၶႃႈ။ ၶဝ်တေၶၢႆသိူဝ်ႈၶူဝ်းၸိူဝ်းၼႆႉ ၶွင်ၵိၼ်ၸိူဝ်းၼႆႉၼေႃႈ။ ၵမ်းၸင်ႇႁႂ်ႈၵႂႃႇတူၺ်းၵၼ်ၶႃႈ။ ၼႆႉ ပေႃးၵႂႃႇတၢင်းၼိုင်ႈၵေႃႈ လူင်ၽြႃးပၢင်ၼႆႉၶႃႈၼေႃႈ၊ ၶီႇႁိူဝ်းၵႂႃႇမွၵ်ႈၸူဝ်ႈမွင်းၼႆႉၼႆႉ၊ ၶီႇႁိူဝ်းၵႂႃႇမွၵ်ႈၸူဝ်ႈမွင်း။ ၼႂ်းပၢႆႉ မိုတ်ႈဢႃႈ။ ၸိူဝ်းၼႆႉၵေႃႈ လၢၼ်ႉဢႃႇႁၢၼ် လၢၼ်ႉၵႃႇၾႄႇ ၸိူဝ်းၼႆႉၵေႃႈ ၶွင်ၾၢၵ်ႇ။ လၢၼ်ႉၶႃႈၼႆႉၵေႃႈ တေမီး ၼႆႉ မၢၵ်ႇၽၢဝ်ႇဢူပ်ႇႁႅင်ႈ လႄႈၵေႃႈ သႅင်ႇသၶူဝ်း လႄႈၵေႃႈ လၢၼ်ႉဢႃႇႁၢၼ် တၢင်းၼႆႉၶႃႈ ၵူႈၵေႃႉ ယၢတ်ႇမႆႉဢႃႉ။